မိူဝ်ႈၼႆႉၵႂႃႇဝူၼ်ႉမႅၼ်ႈၶေႃႈၵႂၢမ်း ၽူႈဢွၼ်ႁူဝ်တႆးၸဝ်ႈၼိုင်ႈလၢတ်ႈဝႆႉၶႃႈၼေႃႈ။ မၼ်းၸဝ်ႈလၢတ်ႈဝႃႈႁိုဝ်လႃႇၼႆ တႆးၼႆႉ သုၼ်ႇယႂ်ႇၵမ်ႈပႃႈၼမ် မၢင်ၸိူဝ်းမၢင်ၵေႃႉၼႆႉၼႆ ဢဝ်တႆးတေႃႇတႆးၶိုၼ်းဢုပ်ႉပိူင်ႇၵၼ်ၼႆႉဢမ်ႇလႆႈ မၼ်းၶႂ်ႈထွမ်ႇၵၼ် လူဝ်ႇႁႂ်ႈပိူၼ်ႈမႃးဢုပ်ႉပိူင်ႇဝႆႉ လူဝ်ႇႁႂ်ႈပိူၼ်ႈမႃးသွၼ် လႄႈ လူဝ်ႇႁႂ်ႈပိူၼ်ႈမႃးယူႇတၢင်းၼိူဝ်ဝႆႉ ၶႂ်ႈဝႃႈတႄႉၵေႃႈ လူဝ်ႇႁႂ်ႈပိူၼ်ႈပဵၼ်ၶုၼ်ဝႆႉ ၶႂ်ႈဝႃႈၼႆၶႃႈၵႃႈၼေႃႈ။ မၼ်းၸဝ်ႈၶႂ်ႈလၢတ်ႈတႄႉ ပေႃးတႆးတေႃႇတႆးဢုပ်ႉပိူင်ႇၵၼ်ၼႆႉ မၼ်းၼႃႇလူဝ်ႇၵၼ် လႄႈ သႄႉၵၼ်ဝႃႈၵၼ်ယူႇတႃႇသေႇ။ ပီႈၼွင်ႉတႆးႁဝ်းၶႃႈၼႆႉၼႆႉ ပေႃးၶႃႈမႃးဝူၼ်ႉတူၺ်းၶေႃႈၵႂၢမ်းမၼ်းၸဝ်ႈလၢတ်ႈၼႆႉၵေႃႈ ၶႂ်ႈမႅၼ်ႈဢေႃႈၶႃႈၼႃႇ မၢင်တီႈမၢင်တၢင်း မၢင်ၵေႃႉမၢင်ၵူၼ်းၼႆႉၶႃႈၼေႃႈ။ ႁဝ်းၶႃႈတူၺ်းၸိူင်ႉၼင်ႇလႃႇ မိူၼ်ၸိူင်ႉၼင်ႇ ၽူႈဢွၼ်ႁူဝ်ႁဝ်းၶႃႈ ၵႃႈၵွၼ်ႇပူၼ်ႉမႃး ဢၼ်ယၢမ်ႈဢုပ်ႉပိူင်ႇႁဝ်းၶႃႈ ဢမ်ႇဝႃႈၼႂ်းတပ်ႉသိုၵ်းလႄႈသင် ၽူႈဢွၼ်ႁူဝ် ၸွမ်းဝၢၼ်ႈၸွမ်းဢိူင်ႇၸိူဝ်းၼႆႉလႄႈသင်ၼႆႉ ပေႃးႁႃမီးၽူႈဢွၼ်ႁူဝ်လီလီမႃးၵေႃႈ ဢွၼ်ၵၼ်သႄႉၵၼ် သႄႉၵၼ် တမ်ၵၼ် ဝႃႈႁင်းၵၼ် လႄႈ ၵိၼ်ၸိၵ်းတွၵ်ႇၸွၵ်းဝႃႈၼိူဝ်ၵၼ် သႄႉသႄႉဝႃႈဝႃႈ တေႃႇထိုင်ၽူႈဢွၼ်ႁူဝ်ၵေႃႉၼၼ်ႉ သမ်ႉပေႃးႁႅင်းၸႂ်တူၵ်း လႄႈၼႆႉ ထွႆၵႂႃႇၵေႃႉလႂ်ၵေႃႉၼၼ်ႉၶႃႈၼေႃႈ။ တႄႉၸိူင်ႉၼၼ်ၵေႃႈ ပီႈၼွင်ႉတႆးႁဝ်းၶႃႈၼႆႉၼႆႉ ၸဝ်ႈဝႃႈၶႃႈႁဝ်းသႄႉတႆးၶႃႈၼႃႇ ၶႃႈႁဝ်းတူၺ်းၸွမ်းမႃးၶႃႈၼေႃႈ။ မၢင်တီႈမၢင်တၢင်း ပေႃးၶႃႈၵႂႃႇယူႇၸူးၵၼ် တင်းတင်းတီႈႁဝ်းၵႃႈလူဝ်ႇလႆႈႁူမ်ႈၵၼ်ႁဵတ်းသၢင်ႈလွင်ႈလီလွင်ႈႁၢင်ႈ သႄႉၵၼ်ဝႃႈၵၼ် သႄႉၵၼ်တမ်ၵၼ် ၶွၵ်ႉၶွၵ်ႉၶေႇၶေႇ မဵဝ်းၼိုင်ႈယဝ်ႉမဵဝ်းသွင်ၶႃႈၼေႃႈ။ ဢၼ်ၼႆႉၶႃႈတူၺ်းၸွမ်းၶႃႈၼေႃႈ ၵေႃႈမႃးထဵင်ၵၼ်ဝႃႈ တူၺ်းၶႃႈလူးၼေႃႈ။ တေႃႈလဵဝ်ၼႆႉၼႆႉ ၵဵဝ်ႇၵပ်းလွင်ႈမိူင်းထႆး မႃးယူႇႁူမ်ႈႁွမ်းၸွမ်းၵၼ် မႃးႁဵတ်းၵိၼ်ႁႃၵိၼ်လဵင်ႉတွင်ႉ မႃးၸူးၵၼ်တီႈမိူင်းထႆးၼႆႉ ၼႆႉၵေႃႈထဵင်ၵၼ်ၼေႃႈၶႃႈၼေႃႈ။ ၵမ်ႈၽွင်ႈဝႃႈႁဵတ်းပွႆးလီ ၵမ်ႈၽွင်ႈၵေႃႈဝႃႈဢမ်ႇႁဵတ်းပွႆးဢမ်ႇလီ ဢွၼ်ၵၼ်သႄႉၵၼ် ဢွၼ်ၵၼ်ဝႃႈၵၼ် တင်းတင်းတီႈလူဝ်ႇႁႃတၢင်းဢွၵ်ႇမၼ်းၶႃႈၼေႃႈ။ ဢၼ်ၼႆႉ ၸႂ်ၶႃႈတႄႉၶႃႈ ဢမ်ႇယူႇၽၢႆႇလႂ်ၶႃႈၼႃႇ ၵေႃႈ ၸူးၸႂ်တႄႉၵေႃႈ ၶႂ်ႈႁႂ်ႈတႆးႁဝ်းႁၵ်ႉၵၼ်ၼၼ်ႉၶႃႈၼႃႇၼေႃႈ။ တင်းတင်းတီႈဝၢၼ်ႈမိူင်းႁဝ်းၶႃႈ ၽူႈၶဵၼ်ႁဝ်းၶႃႈၼႆႉၼႆႉ သမ်ႉပေႃးသႄႉ သမ်ႉပေႃးယွၵ်ႇ သမ်ႉပေႃးတွၵ်ႇ သမ်ႉပေႃးတမ် ၵူႈၽၢႆႇၵူႈတၢင်း ၽူႈၶဵၼ်ႁဝ်းၶႃႈ ပေႃးမီးၵူႈတၢင်းတၢင်း ဢမ်ႇဝႃႈသီႇၸဵင်ႇပႅတ်ႇပႃႈ သိပ်းၼႃႈပႅတ်ႇၽၢႆႇၼႆႉ မီးၵူႈတၢင်း ၽူႈၶဵၼ်ႁဝ်းၼႆႉ တင်းတင်းတီႈႁဝ်းလူဝ်ႇမေႃႁၵ်ႉၵၼ် ႁဝ်းသမ်ႉမႃးသႄႉၵၼ်ဝႃႈၵၼ် တႅၵ်ႇၵၼ်ၸတ်းၵၼ်ၼႆႉ မၼ်းထုၵ်ႇလီပဵၼ်ၼၼ်ႉၶႃႈၼႃႇၼေႃႈ။ လႄႈ ပဵၼ်တႆးၵေႃႉၼိုင်ႈ မၼ်းႁၼ်ပၼ်ႁႃတႆးႁဝ်းၶႃႈထူပ်းၺႃး ၸိူင်ႉၼင်ႇၼႆၼႆယဝ်ႉၵေႃႈ မၼ်းၵေႃႈငိၼ်းၸႂ်လဵၵ်ႉၶႃႈၼေႃႈ။ ၵူၺ်းၵႃႈဝႃႈၼႆႉ ဢၼ်လမ်ႇလွင်ႈလီသေပိူၼ်ႈတႄႉၵေႃႈ ယွၼ်ႉပၢႆးပိင်ႇၺႃႇႁဝ်းၶႃႈဢေႇၼၼ်ႉၶႃႈၼႃႇၼေႃႈ။ လီပၼ်ႁႅင်းပၢႆးပိင်ႇၺႃႇၼမ်ၼမ်ၶႃႈၼႃႇ။ ၶိုၼ်းၸႂ်ၶွင်ၶႃႈၼေႃႈ ပၢၼ်ပဵၼ်တႆးၵေႃႉၼိုင်ႈၼႆႉၼႆႉ မၼ်းထူပ်းၺႃး ၵဵဝ်ႇၵပ်းလွင်ႈပၼ်ႁႃဢၼ်ႁဝ်းၶႃႈၵိူတ်ႇထူပ်းၺႃးယူႇ ၽွင်းယၢမ်းတေႃႈလဵဝ် ၵေႃႈၵႂႃႇဝူၼ်ႉမႅၼ်ႈၺႃးဢၼ်ၼိုင်ႈၶႃႈၼေႃႈ။ ပေႃးလႃႈႁဝ်းၶႃႈၵိူတ်ႇထူပ်းၺႃးၼႂ်းပၢၼ်ဢၼ် ဢမ်ႇမႅၼ်ႈၽွင်းမိူဝ်ႈဢၼ်တႆးႁၵ်ႉၵၼ် ဢမ်ႇမႅၼ်ႈၽွင်းပၢၼ်ၼႆႉ ၵႃႈၵွၼ်ႇပူၼ်ႉမႃး ၵေႃႈမၼ်းၵေႃႈမီးၼၼ်ႉၶႃႈၼႃႇၼေႃႈ။ တပ်ႉသိုၵ်းႁဝ်းၵေႃႈ တႅၵ်ႇတႅၵ်ႇယၢႆႈယၢႆႈ ဝႃႈၵၢၼ်မိူင်းၵၢၼ်သိုၵ်း မီးပဵၼ်လၢႆမူႇလၢႆၸုမ်း ၵေႃႈဢမ်ႇၽွမ်ႉသဵင်ပဵင်းပၢၵ်ႇ ဝႃႈလႃႈၵေႃႈ ၵူၼ်းလူင်ၸိူဝ်းၼႆႉ ဢွၼ်ႁဵတ်းသၢင်ႈမႃးလႄႈ ၵူၼ်းၼုမ်ႇဢၼ်တေၶိုၼ်ႈၵႂႃႇၼႆႉၵေႃႈ ဝႃႈလႃႈတေပဵၼ်ၸိူင်ႉၼၼ်ႁိုဝ်ၼႆၵေႃႈ လွမ်ဝူၼ်ႉယူႇႁင်းၵူၺ်းၸဝ်ႈၵဝ်ႇၶႃႈၼေႃႈ။ လႄႈပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇၶူဝ်ၼႆႉလႄႈၶႃႈၼေႃႈ။ ၵေႃႈ တေႃႈလဵဝ်ၵေႃႈ ပဵၼ်ၸိူင်ႉၼင်ႇပၼ်ႁႃၶဝ်ၶႆႈမႃးၼႆႉၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တေႁၼ်ၵၼ်ၵူႈၵေႃႉၵူႈၵူၼ်းၶႃႈၼေႃႈ။ ဝႃႈၼႂ်းဢွၼ်ႊလၢႆႊ ဝႃႈတၢင်းၼွၵ်ႈၶႃႈၼႃႇ ပီႈၼွင်ႉတႆးႁဝ်းၶႃႈၼႆႉတႄႉ ၽၢႆႇဝႃႈႁင်းၵၼ်ၼႆႉတႄႉၵေႃႈ ငၢႆႈငၢႆႈၶႃႈၼေႃႈ။